မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်တႄႉ သဵင်ၵမ်ႉၵၼ်ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸင်ႇပႆႇလႆႈယိၼ်းသဵင်လႄႈၼႆ။ မႂ်ႇၶႃႈ။ ႁိုဝ်မိူဝ်ႈလဵဝ်။ မႂ်ႇသုင်ၶႃႈ။ တမ်းပႆႇၶိုၼ်ႈမႃးလႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သဵင်ၶိုၼ်ႈ။ မိူဝ်ႈၼႆႉ ထၢႆႇထွတ်ႈသူတ်းယူႇၶႃႈ။ ထၢႆႇထွတ်ႈသူတ်းယူႇ ထၢႆႇထွတ်ႈသူတ်းယူႇၶႃႈ။ သဵင်ၶိုၼ်ႈမႃးလႃႈ ႁိုဝ်ဝႃႈ ပိၵ်ႉသဵင်ပႅတ်ႈလႄႈ ဢမ်ႇလႆႈယိၼ်း။ တိင်ႇတွင်ႇ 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 ၵႂႃႇလႂ်ယဝ်ႉလႃႇ ၵႂႃႇလႂ်ယဝ်ႉလႃႇ သဵင်ၼႆႉ။ ပႆႇလႆႈယိၼ်းသဵင်ၶႃႈ ပႆႇလႆႈယိၼ်းသဵင်။ မႃးယဝ်ႉ မႃးယဝ်ႉ မႃးယဝ်ႉၶႃႈ။ မႃးယဝ်ႉၶႃႈ သဵင်လႆႈယိၼ်းၼႃႇ ၵမ်းၼႆႉလႄႈ။ လႆႈယိၼ်းယဝ်ႉၶႃႈ လႆႈယိၼ်းၼႃႇၶႃႈ။ ႁဵတ်းသင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝၼ်းထီႉ 9 11 လိူၼ် 2022 လၢတ်ႈလွင်ႈၽၵ်းတူႁိူၼ်း လၢတ်ႈလွင်ႈၽၵ်းတူႁိူၼ်း။ လၢတ်ႈပၼ်ၽူႈထွမ်ႇငိၼ်းႁဝ်းၶဝ် ႁႂ်ႈလႆႈပဵၼ်သထေး ႁႂ်ႈမိူင်းတႆးၼႆႉ ပဵၼ်မိူင်းသထေး မိူၼ်ၼင်ႇမိူင်းထႆး၊ မိူင်းထႆးၼႆႉ ပဵၼ်မိူင်းသထေး ပဵၼ်မိူင်းၵျေႃႇလိူဝ်ပိူၼ်ႈ ပဵၼ်မိူင်းလီလႄႇ လီမႃးလႄႇလိူဝ်ပိူၼ်ႈ ၼႂ်းလုမ်ႈၾႃႉ။ လႆႈထီႉၼိုင်ႈၶႃႈ ၼႂ်းပီၼႆႉ၊ ပီၼႆႉလႆႈထီႉၼိုင်ႈ၊ ထီႉၼိုင်ႈၼႆႉ ၵမ်းၵႆႉလၢတ်ႈ ပၼ်ၼႆႉၵေႃႈၼႃႇ လၢတ်ႈလွင်ႈၽၵ်းတူႁိူၼ်းတင်း လွင်ႈၽၵ်းတူႁိူၼ်း။ မိူဝ်ႈၼႆႉတႄႉ လၢတ်ႈလွင်ႈၽၵ်းတူႁိူၼ်းၶႃႈ၊ ၽၵ်းတူႁိူၼ်း။ ၵူၼ်းႁဝ်းၶႃႈ ႁိူၼ်းၽႂ်ႁိူၼ်းမၼ်း ပိူၼ်ႈဝႃႈ ႁေႃႁဝ်းႁိူၼ်းႁဝ်းၼႃႇ၊ မီးႁေႃမီးႁိူၼ်းၼႃႇ၊ မီးႁေႃမီးႁိူၼ်းယဝ်ႉၼႆ မီးႁေႃမီးႁိူၼ်းယဝ်ႉ။ ႁေႃႁိူၼ်းသူၸဝ်ႈ မီးတီႈလႂ်ၶႃႈ။ ႁဝ်းၶႃႈႁဵတ်းႁေႃႁဵတ်းႁိူၼ်းသေ ယူႇတီႈၼႆႈတီႈၼႆႈၶႃႈၼႆ ၵႂၢမ်းတႆးပိူၼ်ႈဝႃႈ မီးႁေႃမီးႁိူၼ်းၼႃႇ၊ မီးႁေႃမီးႁိူၼ်းယဝ်ႉၼႆ။ ႁေႃၵေႃႈပွင်ႇဝႃႈႁေႃၶမ်းၼၼ်ႉၼႃႇ၊ ႁိူၼ်းၵေႃႈပွင်ႇဝႃႈႁိူၼ်း တီႈယူႇတီႈသဝ်းႁဝ်းၼၼ်ႉၼႃႇ။ ၵမ်းၼႆႉ ႁဝ်းတေလၢတ်ႈလွင်ႈၽၵ်းတူႁိူၼ်းၼႃႇ၊ ၽၵ်းတူႁိူၼ်း။ ပီႈၼွင်ႉတႆး ပီႈၼွင်ႉတႆး ၵမ်ႈပႃႈၼမ် ႁဵတ်းႁိူၼ်းဝၢႆႇၵႂႃႇတၢင်းဢွၵ်ႇၼႃႇ။ ပီႈၼွင်ႉတႆးၼႆႉ ၵမ်ႈပႃႈၼမ်ၼႆႉ ႁဵတ်းႁိူၼ်းဝၢႆႇၵႂႃႇတၢင်းဢွၵ်ႇ။ ၵွပ်ႈပိူဝ်ႈဝႃႈ ပေႃးၵၢင်ဝၼ်းဢွၵ်ႇမႃး လႆႈဢွမ်ႇလႅတ်ႇ ယဝ်ႉၵေႃႈ ပီႈၼွင်ႉတႆးၼႆႉ ၵမ်ႈၼမ်ၼမ်ၼႆႉ ႁဵတ်းၸၢၼ်းဢွမ်ႇလႅတ်ႇ ၼိူဝ်ၸၢၼ်း ၼိူဝ်ႁိူၼ်း။ ႁိူၼ်းၼႆႉ တင်းၼမ်တင်းလၢႆၼႆႉ ၵမ်ႈၼမ်ၼႆႉ ႁဵတ်းဝၢႆႇၵႂႃႇတၢင်းဢွၵ်ႇ။ ပေႃးဝႃႈ ၼႂ်းႁူင်ၸုၺ်ႉၼႆႉ ၼႂ်းႁူင်ၸုၺ်ႉၼႃႇ ႁူင်ၸုၺ်ႉ ႁူင်ၸုၺ်ႉ ဢၼ်ဝႃႈၵေႃႈ ပွင်ႇဝႃႈလူမ်း ပွင်ႇဝႃႈၼမ်ႉ။ ပေႃးဢဝ်ၵျၢမ်းပိုၼ်းလေႃးၵဝႃႈၼႆႉ ပေႃးၶႂ်ႈပဵၼ်သထေး ပေႃးၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ပေႃးၽႂ်လႂ် ႁိူၼ်းၽႂ်ၶႂ်ႈပဵၼ်ႁိူၼ်းသထေး ၵေႃႈ ၽၵ်းတူႁိူၼ်းၼႆႉ လီထီႉၼိုင်ႈၼႆႉ လူဝ်ႇဝၢႆႇၵႂႃႇတၢင်းၸၢၼ်းၶႃႈ။ ၵွပ်ႈပိူဝ်ႈဝႃႈ ၽၢႆႇသြႃႇ ၼႂ်းလေႃးၵၼႆႉ ဢမ်ႇဝႃႈတၢင်းဝိထယႃႇသၢတ်ႈ ဢမ်ႇဝႃႈတၢင်းတိၵ်ႈပၢၼ်ႇပိင်ႇၺႃႇသိၼ်ႇၶဝ်ၸဝ်ႈ ဢမ်ႇဝႃႈတၢင်း ပေႇတၢင်ႇၵႃႇလ သြႃႇဢၼ်ၵတ်ႉၶႅၼ်ႇၶဝ်ၸဝ်ႈ ၼႂ်းလုမ်ႈၾႃႉၼႆႉ ၵူႈမိူင်းၵူႈမိူင်း မီးသြႃႇႁင်းၽႂ်ႁင်းမၼ်းၼႃႇ။ သြႃႇၼႆႉ သြႃႇသိင်ႇၵပူဝ်ႇ ပိူၼ်ႈၵေႃႈမီးသြႃႇႁင်းၵူၺ်း၊ သြႃႇၶႄႇၵေႃႈမီးသြႃႇႁင်းၵူၺ်း၊ သြႃႇဢိၼ်းတီးယႃး သြႃႇဢီးၵျိပ်ႉ သြႃႇမိူင်းၽႂ်မိူင်းမၼ်း ပိူၼ်ႈၵေႃႈမီးႁင်းၽႂ်မၼ်းၼႃႇ။ ၵူၼ်းဢၼ်ယုမ်ႇယမ်သြႃႇၼႆႉ ၵမ်းၼႆႉပိူၼ်ႈမႃးႁူပ်ႉၸူးဢဝ် ၼႂ်းလုမ်ႈၾႃႉၼႆႉဝႃႈ ပိူၼ်ႈႁဵတ်းႁိုဝ် ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈႁဵတ်းႁိုဝ် ပိူၼ်ႈပဵၼ်သထေး ပိူၼ်ႈမၢၵ်ႈပိူၼ်ႈမီး မၢၵ်ႈမီးတႄႉလႃႇ။ ပိူၼ်ႈမႃးတူၺ်းႁိူၼ်းၼႃႇၶႃႈ။ ႁိူၼ်းၼႆႉ မၼ်းပဵၼ်တူဝ်ၵဵပ်းငိုၼ်းၶႃႈ။ ၵူၼ်းၼႆႉပဵၼ်တူဝ်ႁႃငိုၼ်းၶႃႈ။ ၵူၼ်းၼႆႉ ပေႃးတိုၼ်ႇမႃးၼႆႉ လူဝ်ႇလုၵ်ႉၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇႁႃငိုၼ်း ၶဝ်ႈမႃးၼႂ်းႁိူၼ်းၶႃႈ။ ႁိူၼ်းၼႆႉ သမ်ႉပဵၼ်တူဝ်ၵဵပ်းမၼ်းၶႃႈ၊ ၵဵပ်းငိုၼ်း။ ႁိူၼ်းၼႆႉ မိူၼ်ၼင်ႇႁိုဝ်ၼႆ ႁိူၼ်းၼႆႉ မိူၼ်ၼင်ႇၽၢႆၶႃႈ၊ မိူၼ်ၼင်ႇၽၢႆ။ ပေႃးဝႃႈ မႄႈၼမ်ႉၼႆႉ မၼ်းလႆၵႂႃႇတင်းဝၼ်းတင်းၶိုၼ်းၼႃႇ၊ မႄႈၼမ်ႉၼႆႉ လႆယူႇတင်းပီတင်းလိူၼ် လႆယူႇတင်းထမ်ႇမၸၢတ်ႈၶွင်မၼ်းၼႃႇၼေႃႈ။ ပေႃးဝႃႈ ၶႂ်ႈၵဵပ်းၼမ်ႉ ပေႃးၼႆ တေလႆႈႁဵတ်းၽၢႆၼႆႉ။ ၽၢႆၼႆႉ ၼိုင်ႈယႂ်ႇ ၼိုင်ႈလီ၊ ၼိုင်ႈသုင် ၼိုင်ႈလီ၊ ၼိုင်ႈမၼ်ႈၶူင်း ၼိုင်ႈလီ၊ ၼိုင်ႈမၼ်ႈၵိုမ်း ၼိုင်ႈလီ။ ၵွပ်ႈပိူဝ်ႈ ပိူၼ်ႈၶႂ်ႈလႆႈၼမ်ႉၼႆ ပိူၼ်ႈၸင်ႇႁဵတ်းၽၢႆ တႃႇတေယိုင်ႈၼမ်ႉလႆႈ ႁဵတ်းၽၢႆၶႅမ်ႉၶႅမ်ႉ။ မိူၼ်ၼၼ်ၶႃႈ ပေႃႈမႄႈပီႈၼွင်ႉၶဝ် ႁိူၼ်းၼိုင်ႈလင်ၼႆႉ ပေႃးဝႃႈႁိူၼ်းႁဝ်းၶႅမ်ႉပေႃးၼႆ ၵူၼ်းၵူႈၵေႃႉ မီးၼမ်ႉၵတ်ႉၵူႈၵေႃႉ၊ ၵူၼ်းၵူႈၵေႃႉ ၶတ်းၸႂ်ၵူႈၵေႃႉ တႃႇတေမီးငိုၼ်း ႁႃယူႇၵေႃႉႁူးၵေႃႉတၢင်း ႁႃၽႂ်ႁႃမၼ်း ၵူၺ်းၵႃႈ ဢဝ်ၶဝ်ႈမႃးၼႂ်းႁိူၼ်း။ ႁိူၼ်းႁဝ်းၼႆႉ ပဵၼ်တူဝ်ၵဵပ်းငိုၼ်း၊ ၵူၼ်းႁဝ်းသမ်ႉပဵၼ်တူဝ်ႁႃငိုၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းၼႆႉ လူဝ်ႇလႆႈၶႅမ်ႉ လူဝ်ႇလႆႈမႅၼ်ႈၸွမ်းၵျၢမ်းပိုၼ်းလေႃးၵ။ ပေႃးႁဝ်းၶႃႈၵိူတ်ႇပဵၼ်ၵူၼ်းမႃး ၼင်ႇႁိုဝ်ႁဝ်းတေပဵၼ်သထေးမိူၼ်ပိူၼ်ႈ၊ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမႂ်ႇသုင်မိူၼ်ပိူၼ်ႈ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း၊ ပိူၼ်ႈၵေႃႈၵိၼ်ၶဝ်ႈ ႁဝ်းၵေႃႈၵိၼ်ၶဝ်ႈ၊ မီးၼမ်ႉၵတ်ႉမိူၼ်ၵၼ်၊ မီးပိင်ႇၺႃႇမိူၼ်ၵၼ်၊ မီး ၵၢမ်ႇ ၺၢၼ်ႇ ဝီႇရိယ မိူၼ်ၵၼ်။ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇ မီးမိူၼ်ၵၼ်။ တၢင်းၶတ်းၸႂ် မီးမိူၼ်ၵၼ်။ ၵူၼ်းႁဝ်းၶႃႈ မိူၼ်ၵၼ်ၵူႈမဵဝ်းၵူၺ်း။ ၽႂ်လႂ်လဵပ်ႈႁဵၼ်း ၽႂ်လႂ်မီးတၢင်းႁူႉၵႂၢင်ႈ ၽႂ်လႂ်ႁၼ်ၵႆတူၺ်းယၢဝ်း ၽႂ်လႂ်မီးႁူၵႂၢင်ႈ တႃၵႂၢင်ႈ ႁူလႅင်းတႃလႅင်း ပိင်ႇၺႃႇ လေႃးၵၵေႃႈ ၵေႃႉၼၼ်ႉၶိုၼ်ႈယႂ်ႇ။ မိူင်းလႂ်ႁဵတ်းၸွမ်းၵျၢမ်းလေႃးၵၵေႃႈ မိူင်းၼၼ်ႉၶိုၼ်ႈယႂ်ႇ။ ပိူၼ်ႈႁဵတ်းမႅၼ်ႈမဵဝ်းမၼ်း တၢင်းႁဵတ်းၵေႃႈ ႁႂ်ႈမႅၼ်ႈမဵဝ်းမၼ်း။ ႁဵတ်းၵၢၼ် ဢမ်ႇမႅၼ်ႈတီႈ 10 ပီၵေႃႈ ဢမ်ႇမၢၵ်ႈမီးလႆႈ။ ႁဵတ်းၵၢၼ်ၽိတ်းမဵဝ်းၽိတ်းတီႈ 10 ပီၵေႃႈ ဢမ်ႇမၢၵ်ႈမီးလႆႈ။ ႁဵတ်းႁိူၼ်း ၽိတ်းလွင်ႈၽိတ်းတၢင်း 10 ပီၵေႃႈ ဢမ်ႇမၢၵ်ႈမီးလႆႈ။ ပေႃးၶႂ်ႈမၢၵ်ႈၶႂ်ႈမီးၼႆ လူဝ်ႇပိုတ်ႇ လူဝ်ႇၽုၺ်ႇတႃၵႂၢင်ႈၵႂၢင်ႈ တူၺ်းၵႆၵႆ ယႃႇပေတူၺ်းႁူဝ်မႄႈတိၼ်ၸဝ်ႈၵဝ်ႇ။ လူဝ်ႇလႆႈတူၺ်းၼႂ်းမိူင်း ႁႂ်ႈႁူႉၵူႈၸွၵ်ႉၵူႈၸဵင်ႇၼႂ်းမိူင်းႁဝ်း။ တူၺ်းၼႂ်းမိူင်းႁဝ်းယဝ်ႉ တူၺ်းမိူင်းႁိမ်းႁွမ်း မိူင်းထႆး မိူင်းၶႄႇ မိူင်းသိင်ႇၵပူဝ်ႇ မိူင်းတူႇပၢႆး ပိူၼ်ႈႁဵတ်းႁိုဝ် ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈႁဵတ်းႁိုဝ် ပိူၼ်ႈမၢၵ်ႈပိူၼ်ႈမီး၊ ပၢႆးမၢၵ်ႈမီးပိူၼ်ႈ ၶႅမ်ႉၵျႃႉလႃႈ။ ပိူၼ်ႈၵေႃႈ ပိုၼ်ႉထၢၼ်မၼ်းၼႆႉ ၵၢၼ်လဵၵ်ႉလဵၵ်ႉၼႆႉၶႃႈ ဝူၼ်ႉယႂ်ႇ ၵူၺ်းၵႃႈ ၵၢၼ်လဵၵ်ႉၼႆႉ ပဵၼ်ၵၢၼ်လိူမ်ႈတူၼ်ႈ ၵၢၼ်ဢွင်ႇမၢၼ်ၶႃႈ။ မၼ်းလိူမ်ႈတီႈၼိုင်ႈ ၸင်ႇၵွႆႈမီး သွင် သၢမ် သီႇ ႁႃႈၵႂႃႇ။ ပေႃးပဵၼ်ၵူၼ်းပႆတၢင်းၵေႃႈ ယၢင်ႈထီႉၼိုင်ႈ တႄႇၸႃႉယၢင်ႈ ယဝ်ႉၵေႃႈ ယၢင်ႈထီႉသွင် ယၢင်ႈထီႉသၢမ် မီးၵႂႃႇၸိူင်ႉၼႆ။ ၵူၼ်းဝူၼ်ႉလႆႈ ဝူၼ်ႉၵႂၢင်ႈႁၼ်ၵႆ ၵူၼ်းမီးပိင်ႇၺႃႇၶဝ် ဝူၼ်ႉၵႂၢင်ႈၵႂၢင်ႈ တူၺ်းယၢဝ်းယၢဝ်း ယဝ်ႉၵေႃႈ ၵၢၼ်လဵၵ်ႉလဵၵ်ႉ လူဝ်ႇလႆႈၵဵပ်းႁဵတ်း ၵၢၼ်လဵၵ်ႉၼၼ်ႉလႄႈ တေပဵၼ်ၵၢၼ်ယႂ်ႇမႃး။ ပေႃးဝႃႈ ၵၢၼ်လဵၵ်ႉလဵၵ်ႉၼႆႉ ဢမ်ႇႁဵတ်းပဵၼ်ၼႆ ၵၢၼ်ယႂ်ႇၵေႃႈ မၼ်းဢမ်ႇပဵၼ်။ ပေႃးၵၢၼ်လဵၵ်ႉဢမ်ႇၶႅမ်ႉလႅပ်ႈ ၵၢၼ်ယႂ်ႇၵေႃႈ မၼ်းဢမ်ႇၶႅမ်ႉလႅပ်ႈ။ ၵူၼ်းမၢင်ၵေႃႉ သွၼ်ႁႂ်ႈ ပေႃးတိုၼ်ႇမႃးၼႆ ၵဵပ်းတီႈၼွၼ်းႁႂ်ႈၶႅမ်ႉလႅပ်ႈ ႁဵတ်းၼႆ ၵူႈဝၼ်းၵူႈဝၼ်းၼႃႇ။ ၵဵပ်းတီႈၼွၼ်းႁဝ်းၼႆႉ တဵမ်ၽႃႈသိူဝ်ႇ တဵမ်မွၼ်ႁူဝ် တဵမ်ၽႃႈၵၢင်ယုင်း တဵမ်ၽႃႈႁူမ်ႇ တူပ်ႉဝႆႉၶႅမ်ႉၶႅမ်ႉ ၵဵပ်းၶႅမ်ႉလႅပ်ႈဝႆႉ ၵူႈဝၼ်းၵူႈဝၼ်း။ ဢၼ်ၼႆႉပဵၼ်ၵၢၼ်လိူမ်ႈတူၼ်ႈထီႉၼိုင်ႈၶႃႈ တႃႇပူၵ်းပွင်ၽဝၸဝ်ႈၵဝ်ႇ။ ပေႃးဝႃႈတီႈၼွၼ်းၸဝ်ႈၵဝ်ႇ ႁူၵ်ႉဝိူဝ် ၽႃႈၵေႃႈဢမ်ႇၶွၵ်ႈ ဢမ်ႇပတ်း ဢမ်ႇမဵဝ်း ဢမ်ႇၶႅမ်ႉလႅပ်ႈပၼ်ၼႆ ႁဵတ်းၵၢၼ်ယႂ်ႇၵၢၼ်လူင်ၵေႃႈ မိူၼ်ၼၼ်ၵူၺ်း လူမ်လမ်မဝ်မၢင် ၼႃႇ။ ၵမ်းၼႆႉ မႃးၶိုၼ်းၽၵ်းတူႁိူၼ်းၼႃႇ။ ၽၵ်းတူႁိူၼ်းၼႆႉ ဝၢႆႇၵႂႃႇတၢင်းတူၵ်း ဝၢႆႇၵႂႃႇတၢင်းႁွင်ႇ ဝၢႆႇၵႂႃႇတၢင်းဢွၵ်ႇ မိူၼ်ၵၼ်ၶႃႈ။ ဢၼ်လီလိူဝ်ပိူၼ်ႈၼႆႉ ဝၢႆႇၵႂႃႇတၢင်းၸၢၼ်းၼႆႉ လီလိူဝ်ပိူၼ်ႈ။ ၵွပ်ႈပိူဝ်ႈဝႃႈ ၽၢႆႇပၢႆးသၢႆႈၶဝ်ၼႆႉ ၶဝ်ႁၼ်ဝႃႈ လူမ်းၼႆႉ မၼ်းၶဝ်ႈမႃးၼႃႈတၢင်းၸၢၼ်းၶႃႈ။ လူမ်းၼႆႉ ၶဝ်ႈမႃးၼႃႈတၢင်းၸၢၼ်း။ ပေႃးဝႃႈလူမ်းၼႆႉ လုၵ်ႉတၢင်းၸၢၼ်းႁေ ၶဝ်ႈမႃးႁႅင်းလိူဝ်ပိူၼ်ႈ။ မၼ်းမိူၼ်ႁိုဝ်ၼႆ ၵူၼ်းၼႆႉ ယူႇၼႂ်းလူမ်း ဢမ်ႇႁၼ်လူမ်း၊ ပႃယူႇၼႂ်းၼမ်ႉ ဢမ်ႇႁၼ်ၼမ်ႉ။ မၼ်းမိူၼ်ၸိူင်ႉၼၼ်။ ၼမ်ႉၼႆႉ လႆၵႂႃႇတၢင်းလႂ်ၼႆ ႁဝ်းၶႃႈႁၼ်ၼိုင်ႈၼႃႇ။ ၼမ်ႉၼႆႉ လုၵ်ႉတၢင်းလႂ် လႆၵႂႃႇတၢင်းလႂ်ၼႆ ႁဝ်းၶႃႈႁူႉ ႁဝ်းၶႃႈႁၼ်ၵူႈၵေႃႉ။ ၵူၺ်းၵႃႈ လူမ်းၼႆႉသမ်ႉ ဢၼ်လီလိူဝ်ပိူၼ်ႈၼႆႉ မၼ်းမႃးတၢင်းၸၢၼ်းၶႃႈ။ ပေႃးဝႃႈ ႁိူၼ်းၽႂ်လႂ် ၽုၺ်ႇၽၵ်းတူၼႃႈတၢင်းၸၢၼ်းပိူၼ်ႈၼႆ တေႁႃၵိၼ်ငၢႆႈ။ ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ႁႃၵိၼ်ငၢႆႈ လႆႈငိုၼ်းငၢႆႈ ယူႇလီၵိၼ်ဝၢၼ်ၼႃႇ ယူႇလီၵိၼ်ဝၢၼ် ႁႃငိုၼ်းၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင် ပူၵ်းပွင်ၵၢၼ်မၢၵ်ႈမီးၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ ပေႃးၸိူင်ႉၼၼ် ႁိူၼ်းဢၼ်လီလိူဝ်ပိူၼ်ႈၼႆႉ ၽၵ်းတူမၼ်း ဝၢႆႇတၢင်းၸၢၼ်းၶႃႈၼႃႇ။ ပေႃးဝႃႈ ဝၢႆႇၵႂႃႇတၢင်းႁွင်ႇ ၵမ်ႈၽွင်ႈဝႃႈ ဝၢႆႇၵႂႃႇတၢင်းႁွင်ႇၼႆႉ ႁဝ်းဝၢႆႇၶိုၼ်ႈတၢင်းၼိူဝ်ၼႃႇ ဝၢႆႇၶိုၼ်ႈတၢင်းၼိူဝ် ဢၼ်ၼၼ်ႉ ႁဝ်းၵွင်လင်ပၼ်လူမ်းဢႃႉ။ ပေႃးႁဝ်းၵွင်လင်ပၼ်လူမ်းၵေႃႈ မိူၼ်ႁဝ်းၽၢႆးႁိူဝ်းၼၼ်ႉၼႃႇ။ ပေႃးႁဝ်းၽၢႆးႁိူဝ်းၼႆႉ ႁဝ်းၽၢႆးၶိုၼ်ႈၸွမ်းၼမ်ႉၼႆႉ ယၢပ်ႇၼႃႇ ၼႃႇ ၽၢႆးၶိုၼ်ႈၸွမ်းၼမ်ႉၼႆႉ ယၢပ်ႇၼႃႇ။ ပေႃးၽၢႆးႁိူဝ်းၼႆႉ ပေႃးၽၢႆးလွင်ႈၸွမ်းၼမ်ႉၼႆႉ ငၢႆႈၼႃႇ ၵွပ်ႈဝႃႈၼမ်ႉၼႆႉထူဝ်းၵႂႃႇ။ ပေႃးႁိူၼ်းၽႂ်ဝၢႆႇတၢင်းၸၢၼ်း ၵေႃႈမိူၼ်ၵူၼ်းၽၢႆးႁိူဝ်းလွင်ႈၸွမ်းၼမ်ႉၵႂႃႇ လူဝ်ႇလႆႈၶတ်းႁူဝ်ၵႂႃႇၵူၺ်း မၼ်းလွင်ႈႁင်းၵူၺ်းဢႃႉ။ ပေႃးႁိူၼ်းလႂ်ဝၢႆႇတၢင်းၸၢၼ်းၵေႃႈ ငိုၼ်းၼႆႉၵေႃႈမႃးႁင်းၵူၺ်းဢႃႉ။ ႁဵတ်းၸိူင်ႉႁိုဝ်ၵေႃႈ လႆႈငိုၼ်းမႃးတႄႉတႄႉ၊ ၶၢႆသင်ၵေႃႈ ၶၢႆလီတႄႉတႄႉ၊ ႁဵတ်းၵၢၼ်သင်ၵေႃႈ လႆႈငိုၼ်းလီတႄႉတႄႉ ၵွပ်ႈပိူဝ်ႈၽၵ်းတူႁိူၼ်းဝၢႆႇတၢင်းၸၢၼ်းၼႃႇ။ ပေႃးဝႃႈၽၵ်းတူႁိူၼ်းဝၢႆႇတၢင်းႁွင်ႇသမ်ႉ ၵွင်လင်ပၼ်လူမ်း မၼ်းမိူၼ်ၵူၼ်းၽၢႆးႁိူဝ်းၶိုၼ်ႈၸွမ်းၼမ်ႉၼႃႇ၊ တင်းႁိူဝ်ႉတင်းယၢပ်ႇ လွင်ႈတုၵ်ႉၶၶၢၼ်ၸႂ် ၶတ်းၸႂ်ၵျူဝ်းၸႃးတၢၼ်ႇႁိုဝ်ၵေႃႈ ဢလူဝ်း လႆႈတၢင်းႁိူဝ်ႉၵူၺ်း၊ ႁိူဝ်ႉတႄႉတႄႉၼေႃႈ၊ 10 ပီၵေႃႈ ႁိူဝ်ႉဢႃႉ ပဵၼ်ၼၼ်ၶႃႈ။ ပေႃးဝႃႈႁိူၼ်းဝၢႆႇတၢင်းႁွင်ႇၶႃႈ။ ပေႃးၸိူင်ႉၼၼ် ၽၵ်းတူႁိူၼ်းၼႆႉ ဢၼ်လီလိူဝ်ပိူၼ်ႈၼႆႉ ဝၢႆႇၵႂႃႇတၢင်းၸၢၼ်း၊ ၵၢင်ဝၢၼ်ႈၼႆႉ တေလႆႈၵႂၢင်ႈ လႄႈၵေႃႈ တေလႆႈပၢင်ႇ။ သင်ဝႃႈမၼ်းမီးတူၼ်ႈမႆႉၵေႃႈ ႁႂ်ႈတႅပ်းပႅတ်ႈ ၼႃႈတၢင်းၸၢၼ်းၼႆႉ။ ပေႃးမီးတူၼ်ႈမႆႉသိုဝ်ႈၽၵ်းတူၵေႃႈ တႅပ်းပႅတ်ႈ။ ပေႃးမီးဢီႈသင် တီႈမၼ်းသိုဝ်ႈၽၵ်းတူႁဝ်းၼႆႉ ႁဝ်းတႅပ်းပႅတ်ႈ ႁႂ်ႈမၼ်းပၢင်ႇ ႁႂ်ႈမၼ်းပၢင်ႇ ပၢင်ႇမိူၼ်ၸိူင်ႉၼင်ႇ ၵၢင်ဝၢၼ်ႈ ၵၢင်ဝၢၼ်ႈၼႃႇ ပိူၼ်ႈႁွင်ႉၵၢင်ဝၢၼ်ႈ ၵႂၢင်ႈၵႂၢင်ႈ ၵႂၢင်ႈၵႂၢင်ႈၼႃႇ မၼ်းတေလႆႈလူမ်းၶဝ်ႈမႃးၼႂ်းႁိူၼ်းႁဝ်းလီ ယဝ်ႉၵေႃႈ ႁဝ်းတေလၢပ်ႈလီ ႁဝ်းတေႁႃၵိၼ်ငၢႆႈ။ ႁိူၼ်းဝၢႆႇၵႂႃႇတၢင်းတူၵ်း ၵွပ်ႈပိူဝ်ႈဝႃႈ ၵၢင်ဝၼ်းၼႆႉ ၶိုၼ်ႈမႃးၼႆႉ ပဵၼ်လႅတ်ႇၼုမ်ႇ၊ ပေႃးတူၵ်းၵႂႃႇၼႆႉ ပဵၼ်လႅတ်ႇၵႄႇ။ ပေႃးႁိူၼ်းလႂ်ဝၢႆႇတၢင်းတူၵ်းၼႆႉ ႁိူၼ်းၼၼ်ႉၼႆႉ တၢင်းမႆႈၶဝ်ႈႁိူၼ်း။ ယဝ်ႉၵေႃႈ ၵမ်ႈၼမ်ၼႆႉ သၢႆတႃလူႉၵႃႈ သၢႆတႃဢမ်ႇလီ ပေႃးႁိူၼ်းဝၢႆႇတၢင်းတူၵ်းၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပိူၼ်ႈဝၢႆႇတၢင်းတူၵ်း။ ၵူၼ်းဢၼ်ႁဵတ်းႁိူၼ်းဝၢႆႇတၢင်းတူၵ်းၼႆႉ ဢမ်ႇလႆႈလီမီး။ သင်ဝႃႈမီးၵေႃႈ ပျႃႉသၼႃႇၼႂ်းႁိူၼ်းၼႆႉ တေမီးလွင်ႈမႆႈ တၢင်းမႆႈၼမ်။ ပေႃးဢဝ်ထၢတ်ႈဝႃႈလႆႈပဵၼ်ထၢတ်ႈၶမ်း ၵူၺ်းၵႃႈ တႃဝၼ်းၼႆႉမၼ်း မိူင်းဢွၵ်ႇမႃးၼႆႉ ပဵၼ်လႅတ်ႇၼုမ်ႇ၊ ပေႃးဝႃႈတဵင်ႈဢဝ်ၼႆႉ ပဵၼ်လႅတ်ႇၵႄႇဢႃႈ၊ တေႃႇထိုင်ပေႃးလပ်းလွႆၵႂႃႇၼၼ်ႉ ပဵၼ်လႅတ်ႇၵႄႇ။ လႅတ်ႇၵႄႇၼၼ်ႉ မၼ်းၽဝ်ႁႂ်ႈတၢင်းမႆႈၼၼ်ႉ ၶဝ်ႈၼႂ်းႁိူၼ်းလင်ၼၼ်ႉ လႄႈ ၵူၼ်းၼႂ်းႁိူၼ်းၼၼ်ႉ သၢႆတႃဢမ်ႇပေႃးလီ သၢႆတႃဢမ်ႇလီ ယဝ်ႉၵေႃႈ ၼႂ်းႁိူၼ်းၵေႃႈ ဢမ်ႇပေႃးၵတ်းယဵၼ်။ ယဝ်ႉ ပေႃးႁိူၼ်းဝၢႆႇတၢင်းဢွၵ်ႇၼႃႇ ပေႃးႁိူၼ်းဝၢႆႇတၢင်းဢွၵ်ႇ ၵမ်ႈၼမ်ပီႈၼွင်ႉတႆးႁဝ်း ဝၢႆႇတၢင်းဢွၵ်ႇ ၵွပ်ႈပိူဝ်ႈဝႃႈ လႆႈႁပ်ႉသႅင်လႅတ်ႇဢၼ်ၼုမ်ႇၼုမ်ႇ၊ သႅင်လႅတ်ႇၼုမ်ႇ မၼ်းဝႃႈၼၼ်ႉ လႅတ်ႇဢၼ်တိုၵ်ႉဢွၵ်ႇမႃးၼၼ်ႉ လီယူႇ။ ၵူၺ်းၵႃႈ မၼ်းပဵၼ်လွင်ႈလီ လႆႈဢွမ်ႇလႅတ်ႇ လႆႈပၢႆးယူႇလီ။ ပေႃးထၢမ်ဝႃႈ ႁိူၼ်းၼႆႉ ၽၵ်းတူဝၢႆႇတၢင်းလႂ် တေႁႃၵိၼ်ငၢႆႈလိူဝ်ပိူၼ်ႈ တေမၢၵ်ႈမီးငၢႆႈလိူဝ်ပိူၼ်ႈၼႆႉ ႁိူၼ်းဢၼ်ဝၢႆႇတၢင်းၸၢၼ်းၼၼ်ႉၶႃႈ လီလိူဝ်ပိူၼ်ႈ။ ၽၵ်းတူႁိူၼ်း ဝၢႆႇတၢင်းၸၢၼ်း။ ၵမ်းၼႆႉ ၵၢင်ဝၢၼ်ႈၵေႃႈ လူဝ်ႇလႆႈၵႂၢင်ႈ။ ႁိူၼ်းႁဝ်းၶႃႈၼႆႉ ၽၵ်းတူ လူဝ်ႇလႆႈၽုၺ်ႇၶဝ်ႈ ပေႃးပဵၼ်လႆႈၼႃႇ ပေႃးႁဵတ်းလႆႈ ၽၵ်းတူၼႆႉ ၽုၺ်ႇၶဝ်ႈ။ ပေႃးၸိူင်ႉၼၼ်ၼႆ လႆႈဝႃႈ ႁိူၼ်း ဢၼ်ႁႃၵိၼ်ငၢႆႈလိူဝ်ပိူၼ်ႈ ဢၼ်ႁႃငိုၼ်းလႆႈငၢႆႈလိူဝ်ပိူၼ်ႈ လၢပ်ႈလီလိူဝ်ပိူၼ်ႈၼႆႉ ၵူၼ်းၼႂ်းႁိူၼ်းၵေႃႈ ဢမ်ႇတုၵ်ႉၶ၊ ႁႃၵၢၼ်မၢၵ်ႈမီးၵေႃႈ ၶိုၼ်ႈယႂ်ႇမႂ်ႇသုင်ၼႆႉ ၽၵ်းတူႁိူၼ်း ဝၢႆႇတၢင်းၸၢၼ်းၼႆႉ လီလိူဝ်ပိူၼ်ႈၶႃႈ။ ႁဝ်းတေႁဵတ်းႁိူၼ်းၼႆႉ ႁဝ်းလူဝ်ႇတူၺ်းႁိမ်းႁွမ်းမၼ်းၶႃႈ။ ႁဝ်းလူဝ်ႇတူၺ်းႁိမ်းႁွမ်းမၼ်းလီလီ။ ႁဝ်းတေသိုဝ်ႉတီႈလိၼ်ၵေႃႈ လူဝ်ႇတူၺ်းလီလီ။ တီႈလိၼ် မိူဝ်ႈတေသိုဝ်ႉၵေႃႈ ပုင်ႇၸၢမ်ႇဢၼ်ပိူၼ်ႈႁဵတ်းဝႆႉ လွၵ်းလိၼ်ၼၼ်ႉ ပဵၼ်ၸိူင်ႉႁိုဝ်ၼႆၼႆႉ ပေႃးၵူၼ်းၵႂႃႇယူႇၼႆႉ တေပဵၼ်ၸိူင်ႉၼၼ်ၶႃႈၼႃႇ။ တူၺ်းလွၵ်းတီႈလိၼ် တူၺ်းတီႈတမ်းႁိူၼ်း တူၺ်းႁိမ်းႁွမ်း ဝႃႈ ပေႃးဝၢႆႇၵႂႃႇတၢင်းၼႆႉ တေၺႃးမဵဝ်းၼႆႉ၊ ပေႃးဝၢႆႇၵႂႃႇတၢင်းၼႆႉ တေၺႃးမဵဝ်းၼႆႉၼႆ လူဝ်ႇၸူးသလႃႇတူၺ်းၼႃႇ၊ သလႃႇႁူင်ၸုၺ်ႉၼႆႉ သလႃႇၵျၢမ်းလေႃးၵၼႆႉ ႁဵတ်းႁႂ်ႈမႅၼ်ႈမဵဝ်းမၼ်း။ ပေႃးမႅၼ်ႈမဵဝ်းမၼ်းၼႆ ပဵၼ်သထေးလႆႈ ပဵၼ်ၵူၼ်းမီးလႆႈ။ ၵွပ်ႈဝႃႈ ၶႃႈလၢတ်ႈဝႃႈ ၵူၼ်းၵူႈၵေႃႉ မီးတၢင်းႁူႉၵူႈၵေႃႉ၊ ၵူၼ်းၵူႈၵေႃႉ မီးပိင်ႇၺႃႇၵူႈၵေႃႉ၊ ၵူၼ်းၵူႈၵေႃႉ ၶတ်းၸႂ် ပုၼ်ႈတႃႇမၢၵ်ႈမီးၵူႈၵေႃႉ။ ပေႃးၸိူင်ႉၼၼ် ႁႂ်ႈၵိုင်ႇတၢင်းၶတ်းၸႂ် ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ႁဝ်းၵုသူဝ်ႇလီၼႃႇယဝ်ႉ။ ႁႂ်ႈၵိုင်ႇတၢင်းၶတ်းၸႂ် ၸူဝ်ႈႁဝ်းပဵၼ်ၵူၼ်း ၸူဝ်ႈႁဝ်းပႆႇတၢႆၼႆႉ ၵိုင်ႇပဵၼ်ၵူၼ်း ႁႂ်ႈႁႃၵိၼ်ငၢႆႈ ႁႃငိုၼ်းငၢႆႈ မၢၵ်ႈမီးငၢႆႈ ႁိူၼ်းၽႂ်ႁိူၼ်းမၼ်း ၵေႃႈ လွမ်တူၺ်းၶႃႈၼေႃႈ။ မိူဝ်ႈၼႆႉတႄႉ လၢတ်ႈမဵဝ်းလဵဝ်ၵူၺ်းၶႃႈ၊ လၢတ်ႈလွင်ႈၽၵ်းတူႁိူၼ်းၼႃႇ။ ဢၼ်လူဝ်ႇလၢတ်ႈၼႆႉ မီးၼမ်ၼႃႇ၊ ၵူၺ်းၵႃႈ လၢတ်ႈဝၼ်းမဵဝ်းဝၼ်းမဵဝ်းၵႂႃႇၼႃႇ။ လၢတ်ႈလွင်ႈၽၵ်းတူႁိူၼ်းၼႃႇ မိူဝ်ႈၼႆႉ ယဝ်ႉၵႂႃႇယဝ်ႉၶႃႈ။ ၵမ်းၼႆႉ တေဢုပ်ႇၼႄလွင်ႈဝႃႈ မိူင်းထႆးၼႆႉ ပဵၼ်မိူင်းၵျေႃႇလိူဝ်ပိူၼ်ႈ ဢၼ်ၶႄႇၶဝ်တႅမ်ႈဢွၵ်ႇမႃး ၼႂ်းပီၼႆႉၶႃႈ။ ၼႂ်းပီၼႆႉၵေႃႈ တေႃႈလဵဝ်ၼႆႉၶႃႈ၊ တေႃႈလဵဝ်ၼႆႉ တေထိုင် တေႃႈလဵဝ်ၼႆႉ ပဵၼ်လိူၼ် 12 ၼေႃႈ၊ တေထိုင်ပီမႂ်ႇယဝ်ႉၶႃႈၼႃႇ။ ပိူၼ်ႈၵေႃႈတႅမ်ႈဢွၵ်ႇဝႃႈ ပိူၼ်ႈတႅမ်ႈဢွၵ်ႇလိၵ်ႈဝႃႈ ၼႂ်းလုမ်ႈၾႃႉၼႆႉ မိူင်းဢၼ်ၵျေႃႇလိူဝ်ပိူၼ်ႈၼႆႉၼႃႇ လီလေႇလိူဝ်ပိူၼ်ႈၼႆႉ ပဵၼ်မိူင်းထႆးၼႆႉ။ ၶဝ်ဝႃႈ တၢင်းၵိၼ်ၼႆႉၼႃႇ ထီႉၼိုင်ႈၶႃႈဝႃႈ လီ တၢင်းၵိၼ်လီ တၢင်းၵိၼ်လိူင်ႇ ထီႉၼိုင်ႈ။ ပေႃးလုၵ်ႉဢွၵ်ႇတီႈၼွၼ်းႁဝ်းၵႂႃႇၼႆႉ ၶႂ်ႈၼွၼ်းတီႈလႂ်ၵေႃႈၼွၼ်းဢႃႉ။ လုၵ်ႉဢွၵ်ႇတီႈၼွၼ်းႁဝ်းၼႆႉၵႂႃႇ 50 ဝႃးၼႆၶႃႈဝႃႈ။ ပေႃးလုၵ်ႉတီႈၼွၼ်းႁဝ်းၼႆႉၵႂႃႇ 50 ဝႃးၼႆႉ ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇၼႆႉ မီးလၢၼ်ႉ တၢင်းၵိၼ်တၢင်းယမ်ႉယဝ်ႉၼႆဝႃႈ။ လၢၼ်ႉၶဝ်ႈလၢၼ်ႉၽၵ်းၼႄႇ လၢၼ်ႉၶဝ်ႈသွႆးၼႄႇ လၢၼ်ႉၵႆႇ ၼိူဝ်ႉၵႆႇယၢင်ႈၼႄႇ ၼိူဝ်ႉမူယၢင်ႈၼႄႇ ၼိူဝ်ႉဝူဝ်းယၢင်ႈၼႄႇ ၼိူဝ်ႉပဵတ်းယၢင်ႈၼႄႇ ပႃယၢင်ႈၼႄႇ ၸိူဝ်းၼႆႉ ပိူၼ်ႈႁဵတ်းၶၢႆ မီးၵူႈဝၼ်းၼႃႇ။ ၸင်ႇဝႃႈ ပိူၼ်ႈတႅမ်ႈဝႃႈ မိူင်းထႆးၼႆႉ ပဵၼ်မိူင်းဢၼ်လီလေႇထီႉၼိုင်ႈ လႄႈၵေႃႈ ၵျေႃႇထီႉၼိုင်ႈ လွင်ႈဢႃႁၢၼ်ၵၢၼ်ၵိၼ် ဢႃႁၢၼ်တၢင်းၵိၼ်တၢင်းယမ်ႉၼႆႉလီ လိူင်ႇၼႃႇ လီၵေႃႈလီ လိူင်ႇၵေႃႈလိူင်ႇ ၼၼ်ႉၼႃႇၼေႃႈ။ ၼႆၶႃႈ ၶိုၼ်းမႃးလၢတ်ႈၶိုၼ်း မၼ်းၵေႃႈတေမိူဝ်ႈၵႆႈ ၼၼ်ႉၼႃႇ မိူင်းႁဝ်းၵေႃႈ ၼင်ႇႁိုဝ်ပေႃးတေၶိုၼ်ႈယႂ်ႇမႂ်ႇသုင်ၼႃႇ ၵေႃႈၶတ်းၸႂ် ၵေႃႇသၢင်ႈလွင်ႈၽွမ်ႉႁူမ်ႈၵၼ် လွင်ႈႁၵ်ႉၵၼ် မေႃဢုပ်ႇမေႃလၢတ်ႈ လၢတ်ႈလွင်ႈႁၵ်ႉၵၼ် လၢတ်ႈလွင်ႈၽွမ်ႉၵၼ် ႁႂ်ႈယူႇၸွမ်းၵၼ်လႆႈ ၵတ်းၵတ်းယဵၼ်ယဵၼ် မိူၼ်ၼင်ႇမိူင်းထႆးၼႆႉ ၵူႈၸၢဝ်းၶိူဝ်း ၼႂ်းမိူင်းတႆးႁဝ်း ႁႂ်ႈႁၵ်ႉၵၼ် ႁႂ်ႈမေႃႁၵ်ႉၵၼ် ႁႂ်ႈမေႃၸွႆႈၵၼ် ႁႂ်ႈမေႃၽွမ်ႉၵၼ်ၼႃႇ ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ် ႁႂ်ႈမေႃၸွႆႈၵၼ်။ ပေႃးႁဝ်းၶႃႈ ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ်ၼႆ ၽႂ်ၵေႃႈႁဵတ်းၵၢၼ်မၢၵ်ႈမီး ၵတ်းၵတ်းယဵၼ်ယဵၼ် ပေႃးၼႆ ထႅင်ႈဢမ်ႇႁိုင် ထႅင်ႈ 3 ပီ 6 ပီ ႁဝ်းၵေႃႈတေလႆႈႁၼ် မိူင်းႁဝ်း ၵၢၼ်မၢၵ်ႈမီး မၼ်ႈၵိုမ်း ၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင်။ ပေႃးၵၢၼ်မၢၵ်ႈမီးၶိုၼ်ႈ ၵၢၼ်ပိင်ႇၺႃႇၵေႃႈၶိုၼ်ႈ မၼ်းၶိုၼ်ႈၸွမ်းၵၼ်။ ၵူၼ်းႁဝ်းၼႆႉ တင်းပိင်ႇၺႃႇ တင်းၵၢၼ်ငိုၼ်းၼႆႉ မၼ်းၶိုၼ်ႈၸွမ်းၵၼ်ၶႃႈ။ တၢင်းလၵ်းလႅမ် လႄႈ တၢင်းမီးငိုၼ်းၵေႃႈ ၶိုၼ်ႈၸွမ်းၵၼ်။ ၵူၼ်းမီးငိုၼ်းၵေႃႈ မီးပျၢင်ႇၵေႃႈ လၵ်းပျၢင်ႇ ဢၼ်ပဵၼ်ဝႃႈၼၼ်ႉၼႃႇ။ ၵၢၼ်မၢၵ်ႈမီး ၶိုၼ်ႈၸွမ်းၵၢၼ်ပိင်ႇၺႃႇ၊ ၵၢၼ်ပိင်ႇၺႃႇ ၶိုၼ်ႈၸွမ်းၵၢၼ်မၢၵ်ႈမီး။ ပေႃးႁဝ်းၶတ်းၸႂ်ႁဵတ်းၵၢၼ်မၢၵ်ႈမီး ပေႃးၼႆ ပိင်ႇၺႃႇ တၢင်းႁူႉတၢင်းမေႃႁဝ်း လွင်ႈပိင်ႇၺႃႇယေးႁဝ်းၼၼ်ႉ မၼ်းတေတူဝ်းတွၼ်းမႃးၵူႈပၢႆးပၢႆး။ ၵၢပ်ႈတေႃႈလဵဝ်ၼႆႉ တၢင်းႁူႉၼႆႉ ပိူၼ်ႈၸႅၵ်ႇၵၼ်လၢႆလၢႆ ပိူၼ်ႈပၼ်ၵၼ်လၢႆလၢႆ ပိူၼ်ႈၶၢႆ မိူဝ်ႈၵူႈပွၵ်ႈၼႆႉ လႆႈသိုဝ်ႉဢဝ် တၢင်းႁူႉၼႆႉ လႆႈၵႂႃႇၶိုၼ်ႈတိင်ႇတၢၼ်း ၸၢႆႇငိုၼ်း ၵႃႈၼၼ်ႉၵႃႈၼႆႉ ၸင်ႇၵွႆႈတေလႆႈႁူႉ ၶေႃႈၵႂၢမ်းၶိုၵ်ႉၶႅမ်ႉ ၶေႃႈၵႂၢမ်းလွၼ်ႉမွၼ်းၵႂၢမ်းၸိူဝ်းၼႆႉ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇပဵၼ်ၵူၼ်းၵႆႉ ႁႂ်ႈလႆႈမီးၶၢဝ်းယၢမ်း ၶတ်းၸႂ်လဵပ်ႈႁဵၼ်း သိုဝ်ႉၽူင်းၶႅမ်ႉၶႅမ်ႉ ႁႂ်ႈလႆႈတေႃႇဢိၼ်ႇထႃႇၼႅတ်ႉႁႅင်းႁႅင်း လဵပ်ႈႁဵၼ်းဢဝ်ၼႂ်းၽူင်းၸဝ်ႈၵဝ်ႇၵေႃႈ တၢင်းႁူႉၼႆႉ ၼမ်လူၼ်ႉ ၼမ်လူၼ်ႉ ၼမ်ပေႃးလူၼ်ႉၶႃႈၼႃႇ ၼမ်ပေႃးလူၼ်ႉ။ ၵူၼ်းၼႆႉ ၵေႃႉလႂ်ၵေႃႉၼႆႉ မၼ်းမိူၼ်ၼင်ႇၼမ်ႉဢၼ်မီးၼႂ်းၵႅဝ်ႈၼႃႇ။ မၢင်ၵေႃႉၼႆႉ ပိူၼ်ႈသႂ်ႇဝႆႉၶိုင်ႈၵႅဝ်ႈ၊ မၢင်ၵေႃႉၼႆႉ ၼႂ်းၵႅဝ်ႈၼႆႉ တေႃႈတေမီးဢိၼ်ႉ၊ မၢင်ၵေႃႉၼႆႉ သႂ်ႇဝႆႉၸမ်တဵမ်၊ ၼႂ်းၵွၵ်းၵႅဝ်ႈၼႆႉ သႂ်ႇၼမ်ႉဝႆႉ။ တၢင်းႁူႉၵူၼ်းႁဝ်းၵေႃႈ မိူၼ်ၼၼ်ၼႃႇ ၼႃႇ။ ပိူၼ်ႈဝႃႈ ႁႂ်ႈမၼ်းႁႃသႂ်ႇလႆႈထႅင်ႈတၢင်းႁူႉ။ ၵူၼ်းၼိုင်ႈၵေႃႉ ႁႂ်ႈပႃးထူင်သွင်လုၵ်ႈ၊ တႃႇလုၵ်ႈၼိုင်ႈ ပိင်ႇၺႃႇဢၼ်ႁဝ်းမီးၼႆႉ ၵဵပ်းဝႆႉၼႂ်းလုၵ်ႈ။ ၵမ်းၼႆႉ ႁဝ်းသမ်ႉႁႃထႅင်ႈ ပိင်ႇၺႃႇဢၼ်တၢင်းၼွၵ်ႈ ဢၼ်ႁဝ်းပႆႇႁူႉၼၼ်ႉ မႃးသႂ်ႇထႅင်ႈလုၵ်ႈ။ ၵူၼ်းၼိုင်ႈၵေႃႉ ႁႂ်ႈပႃးထူင်သွင်လုၵ်ႈ ၼႃႇ တႃႇတေလႆႈပိင်ႇၺႃႇ တႃႇတေလႆႈတၢင်းႁူႉ ႁႂ်ႈတူဝ်းတွၼ်းမႃးတိၵ်းတိၵ်းၼၼ်ႉ ၼႃႇ။ ဢဝ်ၵႃႈၼႆႉၵွၼ်ႇ မိူဝ်ႈၼႆႉ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ် ႁႂ်ႈၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၸဝ်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵုၵ်းတိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။